မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 3 ပီ 2026။ တွၼ်ႈၼႆႉမီးၶၢဝ်ႇတီႈဝဵင်းတႃႈၶီႈလဵၵ်း တေၶဵင်ႈၶႅင်ၵူတ်ႇထတ်းလွင်ႈၵၢၼ်ႁေႃႈလူတ်ႉၵႃးၵႂႃႇ တႄႇဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၼႆႉ တီႈဝဵင်းတႃႈၶီႈလဵၵ်းၶႃႈ ၽူႈမီးပုၼ်ႈၽွၼ်း One Stop Service ၶဝ် သွင်ထိုင်သၢမ်ၸုမ်း တေၽႄၵၼ်သေၵေႃႈ လူင်းပိုၼ်ႉတီႈလၢႆလၢႆပိုၼ်ႉတီႈ တီႈၼႂ်းဝဵင်းတႃႈၶီႈလဵၵ်း ပိူဝ်ႈတႃႇၵူတ်ႇထတ်းလွင်ႈၵၢၼ်ႁေႃႈလူတ်ႉႁေႃႈၵႃးၶွင်ၵူၼ်းဝၢၼ်ႈၵူၼ်းမိူင်း။ လွင်ႈဢၼ်ၽူႈမီးပုၼ်ႈၽွၼ်းၶဝ်တေထတ်းတႄႉၵေႃႈ မၢႆလူတ်ႉၵႃးၼႆၶႃႈဢေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ ဢွၵ်ႇပိူင်မႃးဝႃႈ ၵႃးသုၼ်ႇတူဝ်ၼႆႉ တေလႆႈဝဵၼ်ႉဝၼ်းမၼ်းသေၵေႃႈႁေႃႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ဝၼ်းၵိၵ်ႈႁႃႉ ဝၼ်းၵူပ်ႉႁႃႉ လႄႈၸိူဝ်းၼႆႉ။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉၶႃႈ တေႁေႃႈၵႃးဢွၵ်ႇႁိူၼ်းၵႂႃႇၼၼ်ႉၼႆ ပီႈၼွင်ႉၶႃႈ ယႃႇလိုမ်းတူၺ်းပႃးၶႃႈၼေႃႈ ဝႃႈၵႃးတူဝ်ၸဝ်ႈၵဝ်ႇၼၼ်ႉ ပဵၼ်တႃႇႁေႃႈဝၼ်းၵိၵ်ႈႁႃႉ ဝၼ်းၵူပ်ႉႁႃႉ ယဝ်ႉၵေႃႈ မိူဝ်ႈၼႆႉၼႆႉသမ်ႉ ပဵၼ်ဝၼ်းၵိၵ်ႈႁႃႉ ဝၼ်းၵူပ်ႉႁႃႉ လႄႈၸိူဝ်းၼႆႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ဢမ်ႇသင်ထုၵ်ႇ ၵူဝ်ၸၢင်ႈၺႃးဢဝ်တၢင်းၽိတ်းၼႆၶႃႈ။ ထႅင်ႈတွၼ်ႈၼိုင်ႈတႄႉၵေႃႈ ၼႂ်းလွင်ႈတိုဝ်းမၢၵ်ႇႁူဝ်ႁႄႉၽေးၼႆၶႃႈဢေႃႈ။ ၵူၼ်းတီႈဢၼ်ၶီႇလူတ်ႉၶိူင်ႈ ၵူၼ်းႁေႃႈလႄႈသင် ၵူၼ်းၶီႇၸွမ်းတၢင်းလင်ၵေႃႈလႄႈသင်ၼႆ တေလႆႈတိုဝ်းပၼ်မၢၵ်ႇႁူဝ်ႁႄႉၽေးၶႃႈ။ တိုဝ်းၵူၺ်းဢမ်ႇၵႃးၼႆၶႃႈၼေႃႈ တေလႆႈႁတ်းပႃးသၢႆၵၢင်းပႃးၼႆၶႃႈၼေႃႈ။ မၢင်ၵေႃႉၼႆႉ တိုဝ်းမၢၵ်ႇႁူဝ်လၢႆလၢႆၵူၺ်းၼႆၶႃႈၼေႃႈ သၢႆၵၢင်းတႄႉၵေႃႈ ဢမ်ႇႁတ်းပႃးၼႆၶႃႈၼႃႇ။ ၵွပ်ႈၼၼ်လႄႈ ယႃႇလိုမ်းႁတ်းပႃးသၢႆၵၢင်းၼႆၼေႃႈ ႁတ်းၵၢင်းပႃးၼႆ မၢၵ်ႇႁူဝ်ႁႄႉၽေးၼႆႉ မၼ်းတေမီးဢမ်ႇၸႂ်ႈႁႃႉ တိုဝ်းယဝ်ႉၵေႃႈမီးသၢႆႁတ်းၵၢင်းပႃး ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ တေဢမ်ႇလႆႈတၢင်ႇၵူၼ်း ၼမ်လိူဝ်သေသွင်ၵေႃႉၶႃႈၼေႃႈ။ လူတ်ႉၶိူင်ႈမၢင်လမ်းၼႆႉ မိူဝ်ႈၵႃႈၵွၼ်ႇပူၼ်ႉမႃး ႁဝ်းၶႃႈၵေႃႈတေႁၼ်ၶႃႈၼႃႇ တၢင်ႇၵၼ်ပဵၼ်သၢမ်သီႇၵေႃႉ ႁဵတ်းၸိူင်ႉၼႆလူင်းၵႂႃႇ ႁဵတ်းၼႆၶႃႈ။ သိုပ်ႇၼႆႉၵႂႃႇတႄႉၵေႃႈ ဢမ်ႇလႆႈယဝ်ႉၼႆၶႃႈဢေႃႈ တေဢမ်ႇလႆႈတၢင်ႇပူၼ်ႉသွင်ၵေႃႉၼႆၶႃႈ။ မႃးထႅင်ႈတွၼ်ႈၼိုင်ႈ လွင်ႈတၢင်းဝႆးၶႃႈဢေႃႈ တေဢမ်ႇလႆႈႁေႃႈဝႆးႁႅင်းၼႃႇ ပူၼ်ႉတီႈဢထိၵပိူင်လူင်မၼ်းတႄႉၵေႃႈ ၼႃႈႁူင်းႁဵၼ်းႁႃႉ ႁူင်းယႃႁႃႉ လႄႈၸိူဝ်းၼႆႉၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ လူတ်ႉၶိူင်ႈၼႆႉၵေႃႈ တေလႆႈမီးပႃးမၢၼ်ႇၸမ်ႈ ယဝ်ႉၵေႃႈပၢႆႉ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈႁႂ်ႈၼႆၶႃႈၼႃႇ။ ပေႃးမိူၼ်ၸိူင်ႉၼင်ႇဝႃႈ ၶီႇလူတ်ႉၶိူင်ႈဢွၵ်ႇၵႂႃႇ ပၢႆႉၵေႃႈဢမ်ႇမီး မၢၼ်ႇၸမ်ႈၵေႃႈဢမ်ႇမီးၼႆ ပေႃးဝႃႈၺႃးၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈၼႆၶႃႈဢေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ လွင်ႈၵိုတ်းလူတ်ႉၵိုတ်းၵႃးၶႃႈ တေဢမ်ႇလႆႈၵိုတ်းတီႈ သဵၼ်ႈတၢင်းၽႄႁႃႉ တၢင်းၵူင်ႉႁႃႉ ဢမ်ႇၼၼ်ၵေႃႈ တၢင်းဝူင်းဝဵၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တၢင်းတီႈဢၼ်မၼ်းပၼ်ႇပဵၼ်ဝူင်းလူင်ဝႆႉႁႂ်ႈၼႆၶႃႈၼႄႇ။ ဢေႃႈ ယဝ်ႉၵေႃႈမႃးထႅင်ႈဢၼ်ၼိုင်ႈၶႃႈ လွင်ႈသဵင်လင်ၼႆၶႃႈဢေႃႈ သင်ႇႁၢမ်ႈတေဢမ်ႇလႆႈၸႂ်ႉ ဢၼ်ပဵၼ်တေႃႈဢၢႆသီႇ တေႃႈသဵင်လင် တူဝ်ယၢင်ႇပိူင်တႅၵ်ႈမၼ်းၵေႃႈ လူတ်ႉၶိူင်ႈ လူတ်ႉၵႃး မၢင်လမ်းၼႆႉ မၼ်းၸႂ်ႈ မၢင်ၵေႃႉၼႆႉ ၶဝ်ၵေႃႈလႆႈၸႂ်ႉသဵင်လင်လင်ၵေႃႈ သႂ်ႇတေႃႈယႂ်ႇယႂ်ႇလူင်ႁႂ်ႈၼႆႉ မၢင်ပွၵ်ႈမၢင်လႂ်ၼႆႉ တိုၵ်ႉၼွၼ်းလပ်းၾၼ်လီယူႇၶႃႈၼေႃႈ သဵင်တေႃႈလူတ်ႉ ရုၼ်းရုၼ်းရုၼ်းၼႆ လူင်းမႃးၼႆ တူၵ်းဢူၵ်းတူၵ်းၸႂ်လူင်ဝႆႉၼႆၶႃႈဢေႃႈ။ သိုပ်ႇၼႆႉၵေႃႈ ဢမ်ႇလႆႈယဝ်ႉၼႆၶႃႈ။ ပေႃးဝႃႈသႂ်ႇၼႆၵေႃႈ ပေႃးဝႃႈၺႃးၽူႈမီးပုၼ်ႈၽွၼ်းၶဝ်ၵေႃႈ ၸၢင်ႈၺႃးဢဝ်တၢင်းၽိတ်းၼႆၶႃႈၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ တေၵူတ်ႇထတ်းပႃးဝႃႈ ၵူၼ်းႁေႃႈလူတ်ႉႁေႃႈၵႃးၼႆႉ ၸွင်ႇမဝ်းႁိုဝ် ၸွင်ႇၵိၼ်ၼမ်ႉမဝ်းႁိုဝ် ၸွင်ႇၵိၼ်ယႃႈမဝ်းၵမ်ႁိုဝ် ဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၼႆၵေႃႈ တေၵူတ်ႇထတ်းပႃးဝႃႈ ၵူၼ်းႁေႃႈလူတ်ႉၵႃးၼႆႉ ၸွင်ႇမီးဝႂ်ၶႂၢင်ႉႁဵတ်းၵၢၼ်ႁိုဝ်ၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈၼိုင်ႈ တွၼ်ႈတူတ်ႈတၢမ်ႇၼႆၶႃႈဢေႃႈ။ သင်ႁူပ်ႉထူပ်းႁၼ်ဝႃႈ မီးလွင်ႈတၢင်းၽိတ်း သေၶေႃႈၶေႃႈ ၼင်ႇဢၼ်ဝႃႈမႃးမိူဝ်ႈၵႆႈၼႆႉ ပေႃးဝႃႈၼႆၸိုင်ၼႆ တေၺႃးဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ 188 ၼႆၶႃႈဢေႃႈ။ ၸၢင်ႈၺႃးတၢမ်ႇၶွၵ်ႈၼႆႉ သုင်ထိုင် 1 လိူၼ်ၶႃႈ။ မႂ်ငိုၼ်း 20,000 ၸၢတ်ႈ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇမွၵ်ႈ 300 ပၢႆလႄႈ ၸိူဝ်းၼႆႉ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တင်းတၢမ်ႇမႂ်ငိုၼ်း ဝႃႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်း ဝဵင်းတႃႈၶီႈလဵၵ်းဝႃႈ ႁႂ်ႈလႆႈဢွၼ်ၵၼ်တိုဝ်းၵမ် ႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၵၢၼ်ႁေႃႈလူတ်ႉၵႃးသေၵမ်း ပိူဝ်ႈတႃႇလွင်ႈလွတ်ႈၽေးၶွင်တူဝ်ၸဝ်ႈၵဝ်ႇၵူၺ်း လႄႈ ပိူဝ်ႈတႃႇလွင်ႈလွတ်ႈၽေးၶွင်ၵူၼ်းတင်းၼမ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႃႈၶီႈလဵၵ်း ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉၶႃႈၼႃႇ ပေႃးဝႃႈပဵၼ်လႆႈၶႃႈၼႆၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈၶဝ် ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵမ်းမႃး ဢမ်ႇသင်ထုၵ်ႇၼႆၵေႃႈ ႁဝ်းၶႃႈၵႂႃႇၸွမ်းတႃႈၸွမ်းတၢင်း ဢမ်ႇလႆႈၾၢင်ႉမႅၼ်ႈၼႆ ပေႃးဝႃႈၵႂႃႇၺႃး ၽူႈမီးပုၼ်ႈၽွၼ်းၶဝ် ထတ်းႁၼ် လွင်ႈဝႃႈႁဝ်းၶႃႈႁဵတ်းဢမ်ႇၸွမ်းပိူင် တူဝ်ယၢင်ႇပိူင်တႅၵ်ႈမၼ်း လူတ်ႉၶိူင်ႈႁဝ်းဢမ်ႇမီးမၢၼ်ႇႁႃႉ လိုမ်းသႂ်ႇမၢၵ်ႇႁူဝ်ႁႄႉၽေးႁႃႉ သင်ႁႃႉၼႆၵေႃႈ ဢမ်ႇသင်ထုၵ်ႇ ၵူဝ်ၸၢင်ႈၺႃးဢဝ်တၢင်းၽိတ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ငဝ်းလၢႆးပၢင်တိုၵ်းပွတ်းတွၼ်ႈလႅၼ်လိၼ်ၼႆႉၵေႃႈ မိူၼ်ႁၢင်ႈဝႃႈ ႁႃႁႅင်းဝႆႉၼႆၶႃႈဢေႃႈ။ တီႈၸႄႈတွၼ်ႈမျႃႉဝတီႇ မိူင်းယၢင်းၽိူၵ်ႇၼၼ်ႉၶႃႈ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းယၢင်းၽိူၵ်ႇ KNU ၶဝ်ၼႆႉၶႃႈၼေႃႈ ၵေႃႈပဵၼ်ပၢင်တိုၵ်းၵၼ် ဢမ်ႇပႆႇထၢတ်ႇပႆႇဝၢႆးသေ ထိုင်မႃးၼႂ်းဝၼ်းထီႉ 14 လိူၼ်ထူၼ်ႈ 3 ပီ 2026 ၼႆႉ ယၢမ်းၵၢင်ၼႂ် မွၵ်ႈ 10 မူင်းၶိုင်ႈၶႃႈ ၾၢႆႇတပ်ႉသိုၵ်း ၾၢႆႇတပ်ႉသိုၵ်းမၢၼ်ႈၶႃႈၼေႃႈ တပ်ႉ ၶလယ 22 ဢဝ်ၶိူင်ႈတရူၼ်းၼႆႉ ပွႆႇမၢၵ်ႇသႂ်ႇ တိူဝ်ႉသႂ်ႇ ၵူၼ်းမိူင်း လႆႈလူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉၼႆဢေႃႈ။ ၵူၼ်းပိုၼ်ႉတီႈလၢတ်ႈၼႄဝႃႈ မၢၵ်ႇဢၼ်သိုၵ်းမၢၼ်ႈၶဝ် ဢဝ်ၶိူင်ႈတရူၼ်းပွႆႇမႃးၼႆႉ တူၵ်းသႂ်ႇပၢင်ပၢႆးၽေး ၵေႃႇမၼၢဝ်း ပလေႃးပတူဝ်ႇ ဢၼ်မီးတီႈဝၢၼ်ႈၽလူးၼွႆႉ ၼၢင်းယိင်းပၢႆႈၽေးၵေႃႉၼိုင်ႈ လူႉသဵင်ႈသၢႆၸႂ်ၵႂႃႇ ထႅင်ႈယိင်းသွင်ၵေႃႉတႄႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းဝႃႈၼႆဢေႃႈ။ တီႈဢၼ်ပဵၼ်ပၢင်တိုၵ်းၼၼ်ႉ တေႃႇၼႃႈၵၼ်တင်း ဢိူင်ႇမႁႃႇဝၼ်း တီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ယၢၼ်ၵႆလႅၼ်လိၼ်မွၵ်ႈ 5 လၵ်းၵူၺ်းလႄႈ ၵူၼ်းဝၢၼ်ႈတီႈပၢင်ပၢႆးၽေးၶဝ်တႄႉၵေႃႈ ဢွၼ်ၵၼ်ၶၢမ်ႈၼမ်ႉ မႄႈၼမ်ႉသွင်ယၢင်း ၼမ်ႉမႆႈသေၵေႃႈ ပၢႆႈၶဝ်ႈမႃးတီႈတၢင်းၾင်ႇမိူင်းထႆးၶႃႈ။ ၶၢဝ်ႇထႆး AEC RCM တႄႉၵေႃႈ တႅမ်ႈမွၵ်ႇၼႄဝႃႈ ဢၼ်ပၢႆႈမႃးၾင်ႇတၢင်းထႆး တင်းသဵင်ႈၼႆႉ တေမီးယူႇမွၵ်ႈ 260 ပၢႆ။ ၽူႈၵွၼ်းၸႄႈဝဵင်းမႄႈသွတ်ႇ ဢိၵ်ႇလူၺ်ႈတပ်ႉပႂ်ႉလႅၼ်လိၼ် တပ်ႉၾၢႆႇႁူမ်ႇလူမ်ႈ ဢိၵ်ႇတင်း ၽူႈၵွၼ်းဢိူင်ႇၶဝ် ဢွၼ်ၵၼ်ၵႂႃႇၵူတ်ႇထတ်းသေၵေႃႈ ၸွႆႈထႅမ်တႃႇယူႇတႃႇၵိၼ်ၸူဝ်ႈၶၢဝ်း တမ်းဝၢင်းၶပ်းၶိုင်ပၼ်ဢွင်ႈတီႈ တီႈဝၢၼ်ႈတႃႈထုင်ႉၼွႆႉ တႃႇ 112 ၵေႃႉ၊ တီႈဝၢၼ်ႈတႃႈပုင်ႈ တႃႇ 148 ၵေႃႉ။ ပႃးမႃးတင်းၵူၼ်းတိူဝ်ႉမၢတ်ႇၸဵပ်းလႄႈ သူင်ႇယူတ်းယႃဝႆႉတီႈႁူင်းယႃဢိူင်ႇမႁႃႇဝၼ်းၼႆၶႃႈ။ ထိုင်မႃးယၢမ်းႁူဝ်ၶမ်ႈၼႆ သဵင်ၵွင်ႈသဵင်မၢၵ်ႇယဵၼ်ၵႂႃႇယဝ်ႉလႄႈၼႆ ၸိူဝ်းၶဝ်ပွၵ်ႈမိူဝ်းၶိုၼ်းဝၢၼ်ႈၶဝ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ တေလႆႈဝႃႈ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်ၼၼ်ႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပီႈၼွင်ႉၶႃႈ လႆႈႁူႉဝႃႈ ပၢင်တိုၵ်းၼႆႉ မၼ်းပဵၼ်မႃးၶၢဝ်းတၢင်းပဵၼ်လၢႆလၢႆလိူၼ်ယဝ်ႉ ႁဵတ်းၸိူင်ႉၼႆၶႃႈၼႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၵေႃႈ ၶဝ်ၵေႃႈၶတ်းၸႂ်တိုၵ်းႁႅဝ်ၵေႃႈ ပိူဝ်ႈတႃႇတေဢဝ်ပိုၼ်ႉတီႈဝႃႈသင်ဝႃႈ ၸိူင်ႉၼႆ ၸိူင်ႉႁဝ်းၶႃႈထွမ်ႇၵႂႃႇ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇၸၢင်ႈယဝ်ႉလႆႈ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉ ႁဵတ်းၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၼ်ၶမ်းဢိတ်းၼိုင်ႈၼေႃႈ။ ႁဝ်းၶႃႈဢမ်ႇလႆႈထွမ်ႇၶၼ်ၶမ်းမႃးၵေႃႈ ၶၢဝ်းတၢင်းလၢႆမိုဝ်ႉလၢႆဝၼ်းယဝ်ႉၼႆၶႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်သေ ဢူဝ်းႁူဝ်း ၶၼ်ၶမ်းတႄႉၵေႃႈ ၶိုၼ်ႈဝႆႉၶႃႈ။ ပေႃးဝႃႈပဵၼ်ၶမ်းတႅင်ႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉတႄႉၶႃႈ လႆႈယူႇ 77,100 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 77,300။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ဝၢတ်ႇၼႆႉတႄႉၶႃႈ လႆႈယူႇ 75,557။ ပေႃးဝႃႈၵႂႃႇသိုဝ်ႉသမ်ႉ 78,100 ၼႆၶႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။